ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႃႇၶႃႈၼေႃႈ။ ႁဝ်းၶႃႈတေလႆႈႁၼ် ၼိူဝ်ၾဵတ်ႉသ်ပုၵ်ႉ ၼိူဝ်ဢွၼ်ႇလၢႆး မီးၶၢဝ်ႇလူင်းမႃးထႅင်ႈၶႃႈၼေႃႈ။ ၶၢဝ်ႇလူင်းမႃးဝႃႈ ပီႈၼွင်ႉတဢၢင်းပလွင် TNLA ၶဝ်ၼႆၶႃႈၼေႃႈ တီႈၶဝ်တိုၵ်းသိမ်းလႆႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉၼႆ မိူဝ်ႈလဵဝ်ၵေႃႈ ၶဝ်ၶွတ်ႇၽွတ်ႈၶိုၼ်ႈမႃးဝႆႉ ၸုမ်းပလိၵ်ႈႁၢၼ်ယႄး TNLA ၶဝ်ၼႆၶႃႈၼေႃႈ။ ၵမ်းၼႆႉ ယႄးပလိၵ်ႈႁၢၼ် TNLA ၶဝ်သမ်ႉ ၵႂႃႇၼင်ႈလၢၼ်ႉၶဝ်ႈသွႆးၼႆၶႃႈၼေႃႈ။ ၵႂႃႇၵႂႃႇမႃးမႃးၼႆ လႅပ်ႈတေတွင်ႉမႆႈၶဝ်ႈၶႃႈၼေႃႈ။ ပေႃးဝႃႈတွင်ႉမႆႈၶဝ်ႈယဝ်ႉၼႆၵေႃႈ ၶဝ်ႈၵႂႃႇၼႂ်းလၢၼ်ႉၶဝ်ႈသဵၼ်ႈၶဝ်ႈသွႆး ပီႈၼွင်ႉတႆးႁဝ်း ဝဵင်းၵျွၵ်ႉမႄးၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ။ ၸၢႆးၼိမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈၼေႃႈ။ ၵမ်းၼႆႉ ယႄးပလိၵ်ႈႁၢၼ်ၶွင် TNLA ၶဝ် ၶဝ်ႈၵႂႃႇၼႂ်းလၢၼ်ႉၶဝ်ႈသွႆး ပီႈၼွင်ႉတႆးႁဝ်းၼႆၶႃႈ။ ၵမ်းၼႆႉ ၶဝ်ထၢမ်ဝႃႈ လႆႈသင်ၽွင်ႈၼႆၶႃႈၼေႃႈ။ လွင်ႈၶဝ်ႈသဵၼ်ႈၶဝ်ႈသွႆးၼႆႉၼႆ ၵမ်းၼႆႉ ၸဝ်ႈလၢၼ်ႉၵေႃႈဝႃႈ လႆႈၶဝ်ႈသွႆးတႆးၼႆ ၶဝ်ႈသွႆးတႆးၼႆႉ တိုၵ်ႉႁႃလၢတ်ႈဢွၵ်ႇ ၶႂ်ႈတၼ်းပူၼ်ႉသူပ်းလီၼႆႉ ပလွင် TNLA ၶဝ်ႁိုတ်ႉႁၢတ်ႇပၼ် ၸဝ်ႈၶဝ်ႈသွႆးတႆးႁဝ်းၶႃႈ ၵမ်းလဵဝ်ၼႆၶႃႈၼေႃႈ။ တႆးသူမေႃႁဵတ်းသင်ၼႆ ၶဝ်ႈသွႆးတႆးသူၵေႃႈမေႃႁဵတ်းၼႆ ထႃႈလႃႇပၼ်ၸဝ်ႈၶဝ်ႈသွႆးတႆးႁဝ်းၼႆၶႃႈၼေႃႈ။ တီႈဝဵင်းၵျွၵ်ႉမႄးၶႃႈၼေႃႈ။ မိူဝ်ႈလဵဝ်ၵေႃႈ မိူၼ်ၸိူင်ႉၼင်ႇ ၶဝ်ယိုတ်းလႆႈၼမ်ႉၶမ်းၶႃႈၼေႃႈ။ ၼမ်ႉၶမ်းႁေ ၵူတ်ႉၶၢႆႁေ ၵျွၵ်ႉမႄး မိူင်းငေႃႉ မိူင်းလူင် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းၵုတ်ႈ မိူင်းမိတ်ႈ ယဝ်ႉၵေႃႈ တၢင်းၼမ်ႉတူႈ ပၢင်ႁႆး ၸိူဝ်းၼႆႉၶႃႈၼေႃႈ။ ပလွင် TNLA ၶဝ်ယိုတ်းလႆႈယူႇတီႈ 11 12 ဝဵင်းၼႆၶႃႈၼေႃႈ။ ၶႃႈထၢင်ႇတႄႉ ပေႃးထႅင်ႈဢိတ်းၼိုင်ႈမႃး ပေႃးၶဝ်ၵုမ်းၵမ်လႆႈတႄႉတႄႉတႄႉ ပီႈၼွင်ႉတႆးႁဝ်းၶႃႈၼႆႉ တေၶႅၼ်းၺႃးၼႃႇလိူဝ်ၼႆႉၼႆၶႃႈၼေႃႈ။ တေၶႅၼ်းၺႃးၼႃႇလိူဝ်ၼႆႉ။ တေႃႈၼင်ႇမိူဝ်ႈလဵဝ်ၼႆႉ ၶဝ်ၵေႃႈပႆႇလိုပ်ႈဢွၵ်ႇမၢၼ်ႈလႆႈတႄႉတႄႉဝႃႈဝႃႈၼႆၵေႃႈ ၶဝ်ပေႃးႁၢႆႉၼႃႇယဝ်ႉၶႃႈၼေႃႈ။ ႁၢႆႉၼႃႇယဝ်ႉ။ ၼႂ်းၵႃႈသိုၵ်းၸုမ်းၸၢဝ်းၶိူဝ်း တင်းမူတ်းတင်းသဵင်ႈၼႆႉ ၶႃႈလၢမ်းတူၺ်းတႄႉ သိုၵ်း TNLA ၼႆႉ ႁၢႆႉလိူဝ်ပိူၼ်ႈယဝ်ႉၶႃႈၼေႃႈ။ ႁၢႆႉလိူဝ်ပိူၼ်ႈ မိူၵ်ႈလိူင်ႇလိူဝ်ပိူၼ်ႈယဝ်ႉၶႃႈယူႇၼေႃႈ။ ၶႃႈဢမ်ႇတွၼ်ႉယိၼ်းဝႃႈ သိုၵ်းၸုမ်းၸၢဝ်းၶိူဝ်း ၸုမ်းၼၼ်ႉၸုမ်းၼႆႉ ပေႉၵိၼ်ၵူၼ်းမိူင်း ၵျၢမ်းၼႃႇဢလႃး ၸိူင်ႉၼင်ႇ TNLA ၼႆႉၶႃႈၼေႃႈ။ TNLA ၼႆႉ လႆႈဝႃႈ မၼ်းၵေႃႈႁၢႆႉတႄႉၶႃႈၼေႃႈ။ မိူဝ်ႈၵွၼ်ႇၼႆႉၵေႃႈ မၼ်းတိုၵ်း RCSS ၸုမ်းလဵဝ် မၼ်းၵေႃႈဢမ်ႇပေႉလႆႈၶႃႈၼေႃႈ။ သမ်ႉၶိုၼ်းၵႂႃႇၵျေႃႉ SSPP မႃးတိုၵ်းၸွႆႈၶႃႈၼေႃႈ။ ၶႃသွင်ၸုမ်းၼႆႉ တိုၵ်း RCSS ၸုမ်းလဵဝ်ၵေႃႈ ပႆႇပေႉလႆႈၶႃႈၼေႃႈ။ ဝၢႆးမႃး ၶႃသွင်ၸုမ်းၼႆႉၵေႃႈ ၵႂႃႇပိုင်ႈဝႃႉၶႃႈၼေႃႈ၊ ႁွင်ႉဝႃႉ UWSA မႃးတိုၵ်းၸွႆႈၶဝ်။ ယဝ်ႉၵေႃႈ ၸႂ်ႉမၢၼ်ႈၼႆႉ ပိုတ်ႇၾႆးၶဵဝ်ပၼ်ၶဝ် ဢဝ်တေႃႉတၢင်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း ၸွႆႈထႅမ်ၶဝ်ၼႆလႄႈ ၵမ်းလိုၼ်းသုတ်းမႃး သီႇၸုမ်းမၢင်ၸုမ်းလဵဝ်ၼႆႉၵေႃႈ ဢမ်ႇၶၢမ်ႇလႆႈၶႃႈၼႃႇၼေႃႈ။ RCSS ၵေႃႈ လႆႈထွႆလူင်းမႃးပွတ်းႁွင်ႇ ပွင်ႇမႃးပွတ်းၸၢၼ်း။ ၵမ်းၼႆႉ ၽိူဝ်ႇဝႃႈဝၢႆးမႃးၵေႃႈ ၶဝ်သၢမ်ၸုမ်းပီႈၼွင်ႉ ပိုတ်ႇပၢင်တိုၵ်း 1027 ၵူဝ်းၵၢင်ႉႁေ ပလွင်ႁေ ရၶႅင်ႇ AA ႁေၶႃႈၼေႃႈ။ တိုၵ်းမၢၼ်ႈဢွၵ်ႇမိူင်းတႆးပွတ်းႁွင်ႇၼႆႉ မၢၼ်ႈၵေႃႈ ၵၢၼ်ႉသုမ်းၶဝ်ၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈလႆႈတၢင်းၸွႆႈထႅမ်မႃး ၵွင်ႈမၢၵ်ႇမိုဝ်းၸိုၼ်းယၢမ်း တီႈဝႃႉလႄႈ တင်းမိူင်းၶႄႇၶႃႈၼေႃႈ။ ႁဵတ်းႁႂ်ႈၶဝ်ၼႆႉ မီးတၢင်းႁတ်းႁၢၼ် လႄႈ မီးၸႂ် ဢၼ်ႁိုၵ်ႉႁိူမ်ၶိုၼ်ႈမႃးၶႃႈၼေႃႈ။ ၽိူဝ်ႇဝႃႈ လိုပ်ႈတိုၵ်းလႆႈမၢၼ်ႈယဝ်ႉၼႆ မိူဝ်ႈလဵဝ်ၼႆႉၵေႃႈ ဢၼ်ၶတ်းၶႂၢင်ယူႇ ၶဝ်ၵေႃႈတေမီးယူႇတင်း SSPP လႄႈ တင်းၶၢင်ၶႃႈၼေႃႈ၊ ဢၼ်ၶတ်းၶႂၢင် ပလွင် TNLA ၼႆႉၶႃႈၼေႃႈ။ ပလွင် TNLA ၼႆႉၵေႃႈ ဢမ်ႇဝူၼ်ႉဝႃႈ SSPP ၼႆႉၵေႃႈ ၵေႃႇတင်ႈပၼ်ၵဝ်ၶိုၼ်ႈမႃးဢေႃႈ၊ ဢမ်ႇဝူၼ်ႉဝႃႈ ၶၢင်ၼႆႉ ၸွႆႈၵဝ်ၶိုၼ်ႈမႃး မီးႁႅင်းမႃးဢေႃႈၼႆ မၼ်းဝူၼ်ႉဢဝ်ၶႃႈၼေႃႈ။ ပေႃးဝႃႈမၼ်းမီးႁႅင်းမႃးယဝ်ႉ မၼ်းၵေႃႈ ၵွင်ႈလင်ပၼ်ပိူၼ်ႈ။ SSPP ၵေႃႈ မၼ်းလိုပ်ႈၶိုၼ်ႈၵႃး ဢၼ်ဢဝ်ၵွင်ႈသၢၵ်ႈပႅတ်ႈၵေႃႈမီးၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းယူႇၶဝ်ၸိူဝ်းၼႆႉၶႃႈၼေႃႈ၊ မိူၼ်ၸိူင်ႉၼင်ႇ တၢင်းၸႄႈလၢၼ်ႉၽၢႆမႂ်ႇၶဝ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၶၢင်ၶႃႈၼေႃႈ၊ ၶၢင်လႄႈ တၢင်းပလွင်ၼႆႉၵေႃႈ ၵႆႉၽိတ်းၵၼ် လွင်ႈတင်ႈၵဵတ်ႉတင်ႈလၢၼ်ႇ လွင်ႈၼႃႈတီႈထပ်းသွၼ်ႉၸိူဝ်းၼႆႉၶႃႈၼေႃႈ၊ လိုပ်ႈၶၢင် ၸွမ်းၸိူဝ်းၼႆႉၶႃႈ၊ လိုပ်ႈၶၢင်ၵႃးပေႃႇတႅတ်ႉမိူၼ်ၵၼ်ၵဝ်ႇၶႃႈၼႃႇ။ ၵူၺ်းၵႃႈ ၶၢင်ၵေႃႈ ၵွပ်ႈပိူဝ်ႈဝႃႈ မၼ်းလႆႈတိုၵ်းယိုဝ်းမၢၼ်ႈၼႆလႄႈ မၼ်းၵေႃႈ ၶျေႃႉယွမ်းယွၼ်ႇပၼ် ပလွင် TNLA ၶဝ်ၽွင်ႈၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈတေလႆႈႁၼ်ၶဝ် ၵမ်းၼႆႉသမ်ႉ ၵူဝ်းၵၢင်ႉၶႃႈၼေႃႈ၊ ၵူဝ်းၵၢင်ႉၼႆႉၵေႃႈ သမ်ႉယိုတ်းလႆႈဝဵင်းသႅၼ်ဝီၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးသမ်ႉ မိူဝ်းတင်ႈသုမ်ႉလူႇၶၢမ်ႇ တီႈၵူတ်ႉၶၢႆ တွၼ်ႈတႃႇတေဢဝ်ၵႂႃႇၸွႆႈ ပီႈၼွင်ႉထူပ်းၽေး တီႈဝဵင်းလိူဝ်ႇ မၼ်းတလေးၼႆႉၶႃႈၼေႃႈ။ ၵမ်းၼႆႉ သိုၵ်းပလွင် TNLA ဝႃႈ ဝဵင်းၵူတ်ႉၶၢႆၼႆႉ ႁဝ်းယိုတ်းလႆႈယဝ်ႉ၊ ႁဝ်းယိုတ်းလႆႈမႃးတီႈမၢၼ်ႈယဝ်ႉ၊ သူဢမ်ႇလူဝ်ႇမႃးတင်ႈၵဵတ်ႉတင်ႈလၢၼ်ႇႁေ ပႂ်ႉၵဵပ်းငိုၼ်းၵူၼ်းမိူင်းၼႆဝႃႈၼႃႇ။ ၵမ်းၼႆႉ ၵူဝ်းၵၢင်ႉၼႆႉ ၸႂ်လမ်ၼႃႇၶႃႈၼေႃႈ၊ ၵူဝ်းၵၢင်ႉၼႆႉ ၸႂ်လမ်ၼႃႇ။ ၵူဝ်းၵၢင်ႉၼႆႉ တေယိုဝ်းတႄႉတႄႉၵေႃႈ သမ်ႉၶႂ်ႈယိုဝ်းၼၼ်ႉၶႃႈၼႃႇ။ ၵူဝ်ဝႃႈ ၵူၼ်းတၢင်းၼိူဝ်မၼ်း ပၼ်တၢမ်ႇဢပျတ်ႈတၢင်းၽိတ်းၶဝ် ဢမ်ႇလႆႈဢၶႂၢင်ႉၵူၼ်းတၢင်းၼိူဝ်မၼ်းၼၼ်ႉၶႃႈၼႃႇ။ ၶဝ်ၵေႃႈ ဢဝ်ငူးၵွင်ႈသွင်ႉၵၼ် ဢဝ်ၵွင်ႈပေႃႉၵၼ်ၶႃႈၼေႃႈ။ ႁဵတ်းႁႂ်ႈ သိုၵ်းပလွင် TNLA ၼႆႉ တၢႆၵႂႃႇၼိုင်ႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ မၢတ်ႇၸဵပ်းထႅင်ႈ သွင်သၢမ်ၵေႃႉယူႇၼႆၶႃႈၼေႃႈ။ ဢၼ်တီႈ ဢၼ် TNLA ၼႆႉ မၼ်းၵေႃႈသင်ႇသွၼ် SSPP သင်ႇသွၼ်ၶၢင်ၶႃႈၼေႃႈ KIA။ ၵူၺ်းၵႃႈ ဢၼ်မႃးသင်ႇသွၼ်မၼ်းၼႆႉ သမ်ႉပဵၼ်ၵူဝ်းၵၢင်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ႁၢႆႉလိူဝ် TNLA ၼႆႉ သမ်ႉမီးၵူဝ်းၵၢင်ႉၵေႃႈၶႃႈၼႃႇ။ တူၼ်ႈမႆႉၼႆႉ ပိူၼ်ႈဝႃႈမၼ်းသုင် ဢၼ်သုင်လိူဝ်သေမၼ်း သမ်ႉမီးထႅင်ႈၼႆၶႃႈၼေႃႈ။ ၵမ်းၼႆႉ မိူင်းတႆးပွတ်းႁွင်ႇ လႆႈလူႉလႆႈသုမ်းတူၵ်းၵႂႃႇ ၼႂ်းမိုဝ်းပလွင် TNLA ၼႆႉၼႆ တေႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ဢၼ်ယူႇမိူင်းတႆးပွတ်းႁွင်ႇၼႆႉ ဝၢႆးမႃးၼႆႉ တေယူႇၵပ်းၵိၼ်းၶိၼ်ၸႂ်တိၵ်းတိၵ်းယဝ်ႉၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးတႄႉ ဢမ်ႇသွၼ်လိၵ်ႈပလွင်ဢမ်ႇလႆႈ ဢမ်ႇသွၼ်ၵႂၢမ်းပလွင်ဢမ်ႇလႆႈႁႃႉၼႆ သႂ်ႇသႂ်ႇမႃးလၢတ်ႈၵႂၢမ်းတႆးၼႆႉ တေဢမ်ႇလႆႈယဝ်ႉၶႃႈၼေႃႈ။ လွင်ႈၸိူဝ်းၼႆႉၼႆ ႁဝ်းၶႃႈမႃးတူၺ်းငဝ်ႈငႃႇၸႃႇတိမၼ်း ၽႂ်ႁဵတ်းပၼ်လႃႇၼႆ မၼ်းၵၢင်ယၢၼ်လႆႈ SSPP ၶူဝ်းၶဵဝ်ၶႃႈၼႃႇ။ ဢၼ်ႁဵတ်းႁႂ်ႈပလွင်ၶဝ်မီးႁႅင်းၶိုၼ်ႈမႃး ႁဵတ်းႁႂ်ႈတပ်ႉသိုၵ်းၸိုင်ႈတႆး RCSS ႁဝ်းလႆႈထွႆလူင်းမႃးပွတ်းၸၢၼ်းၼႆၶႃႈၼႃႇ။ ၵမ်းလိုၼ်းသုတ်းမႃး ၸဝ်ႈၵဝ်ႇၵေႃႈသမ်ႉ ဢမ်ႇဢဝ်ပုၼ်ႈၽွၼ်းလႆႈၼင်ႇၵဝ်ႇ၊ ၸဝ်ႈၵဝ်ႇၵေႃႈသမ်ႉ ပုတ်ႈတႅၼ်းတၢၼ်ႇ RCSS လႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၸဝ်ႈပဝ်ႇပဝ်ႇသူတ်းသူတ်းၼႆၶႃႈၼႃႇ။ ပေႃးဝႃႈတေၸွႆႈမိၼ်းဢွင်ႇလၢႆႇၼႆတႄႉ ဢလူဝ်း မၼ်းၶႂ်ႈလႆႈၼႃႈပေႇၸႂ်ၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈႁၼ် SSPP ဢိၼ်ႇၾူဝ်ႇ တၢင်ႇလိၵ်ႈလူင်းမႃးၼၼ်ႉၶႃႈၼႃႇ။ ႁၢမ်ႈပဵၼ်လိၵ်ႈမၢၼ်ႈလၢႆလၢႆ ဢၼ်တီႈ ၽႅၼ်ႇလိၼ်ဝႆ တီႈမိူင်းမၼ်းတလေးၸိူဝ်းၼႆႉ ၸၵၢႆးၸိူဝ်းၼႆႉၶႃႈၼေႃႈ၊ ဢၼ်တီႈႁဝ်းတေပွႆႇၸုမ်းၵူဝ်ႇမၢၼ်ႇတူဝ်ႇႁဝ်း တပ်ႉသိုၵ်းၶိုၵ်ႉတွၼ်းႁဝ်း ဢဵၼ်ႁႅင်းမိုၼ်ႇပၢႆၼႆဝႃႈၼႃႇ တေၵႂႃႇၸွႆႈမိူင်းမၢၼ်ႈ တေႁူမ်ႈႁွမ်းတင်း ပူဝ်ႇၶျူပ်ႉမူးၸီး မိၼ်းဢွင်ႇလၢႆႇႁေလႄႈ ၵႂႃႇၸွႆႈၼႆ သမ်ႉၵႂႃႇၸွႆႈလႃႇၼႃႇ။ ဢဝ်ဢဵၼ်ႁႅင်းမိုၼ်ႇပၢႆၶႃႈလႄႈ ၸၢႆးႁၢၼ်ၼၢင်းႁၢၼ်ဝၢၼ်ႈႁႆးၸိူဝ်းၼၼ်ႉ ၶူၼ်ၵႂႃႇမူတ်းမူတ်းၶႃႈၼႃႇ။ ၶႃႈၸူမ်းမႃးၸူမ်း ဢမ်ႇတၢပ်ႈဢဝ်လူဝ်ႇဝႆႉ ပႂ်ႉတပ်ႉပႂ်ႉတႃႇၶႃႈၼႃႇ။ သူၸဝ်ႈၵႂႃႇမူတ်းမူတ်းၶႃႈလႃႈ၊ ဢမ်ႇဝႃႈၸဝ်ႈသိုၵ်းတႆးသူႉ၊ ဢမ်ႇဝႃႈၸဝ်ႈႁူဝ်ၶေႃမိူင်းႁၢမ်းၶႃႈၼေႃႈ၊ ဢမ်ႇဝႃႈၸဝ်ႈသိူဝ်ထႅၼ်ႈ၊ ဢမ်ႇဝႃႈၸဝ်ႈပၢင်ၽႃႉ၊ ဢွၼ်ၵၼ်ၵႂႃႇၸွႆႈမၢၼ်ႈၼေႇပျီႇတေႃႇပုၼ်ႉၶႃႈၼႃႇ။ ပေႃးၵႂႃႇၸွႆႈမၢၼ်ႈယဝ်ႉ ဢမ်ႇတွင်ႈၶိုၼ်ႈမႃးမိူင်းတႆးယဝ်ႉၶႃႈၼႃႇ၊ ႁႂ်ႈၵႂႃႇယူႇယၢၼ်ႇၵုင်ႇ ၼေႇပျီႇတေႃႇ မၼ်းတလေးပုၼ်ႉၶႃႈ။ ၶူဝ်းလၢႆးႁဝ်းၶႃႈမီးယူႇၶႃႈၼႃႇ၊ ပေႃးသူၸဝ်ႈလူင်းၵႂႃႇၸွႆႈမၢၼ်ႈယဝ်ႉၼႆၵေႃႈ ယႃႇပေမႆႈၸႂ်။ ဢလူဝ်းႁေး မိူင်းတႆးပွတ်းၵၢင်ႁဝ်း မိူင်းတႆးပွတ်းႁွင်ႇႁဝ်းၼႆႉ မႆႈၸႂ် ၵူဝ်ၸုမ်းၼၼ်ႉမႃးဢဝ် ၸုမ်းၼႆႉမႃးဢဝ် ပေႃးႁဝ်းၵႂႃႇမူတ်းၼႆ ဢမ်ႇလႆႈၼႆ ယႃႇပေမႆႈၸႂ်။ ၶူဝ်းလၢႆးႁဝ်းမီးယူႇ ၶူဝ်းလၢႆးႁဝ်းတေမိူဝ်းဢဝ်ဢေႃႈၶႃႈၼႃႇ ဝၢၼ်ႈႁႆးၼၼ်ႉၶႃႈၼႃႇ။ ၵူဝ်ႇမၢၼ်ႇတူဝ်ႇသူၸဝ်ႈ တပ်ႉသိုၵ်းသူၸဝ်ႈၼၼ်ႉ ဢဵၼ်ႁႅင်းမီးလၢႆမိုၼ်ႇၵေႃႈ ၶူၼ်ၵႂႃႇမူတ်းမူတ်းလႃႈ ယႃႇပေဝႃႈမိုၼ်ႇပၢႆၶႃႈလႃႈ။ မီးႁေမိုၼ်ႇ တွင်ႈလူဝ်ႇဢဝ်ၵႂႃႇႁေ 20,000-30,000 ပုၼ်ႉၶႃႈၼႃႇ။ ႁၢႆၵႂႃႇမူတ်းမူတ်း ဢမ်ႇလူဝ်ႇဝႆႉၸိူဝ်ႉဝႆႉၽၼ်းမၼ်း။ ပေႃးၵႂႃႇၶူၼ်မၢၼ်ႈဢွၵ်ႇမၼ်းတလေးယဝ်ႉ ဢၼ်တီႈ ႁိူၼ်းတိုၵ်းဢုတ်ႇတိုၵ်းဝႃး လူမ်ႉတဵင်သႂ်ႇၶဝ်ၸိူဝ်းၼၼ်ႉ ၵူၼ်းၶႄႇၶဝ်တေမႃးၸွႆႈထႅမ်ၵေႃႈ ဢမ်ႇပၼ်ၸွႆႈဝႃႈ ၸုမ်းၼွၵ်ႈမိူင်းၶႃႈၼေႃႈ။ ၸုမ်းဢိၼ်းတီးယႃးၶဝ်တေမႃးၸွႆႈၵေႃႈ မိၼ်းဢွင်ႇလၢႆႇဢမ်ႇပၼ်ၶဝ်ႈ။ ၶႃႈထၢင်ႇတႄႉ ပေႃးဝႃႈ SSPP ဝၢၼ်ႈႁႆးၼႆႉၵႂႃႇတႄႉ ၶႃႈထၢင်ႇတႄႉ တေပၼ် SSPP ဝၢၼ်ႈႁဝ်းၼႆႉ ႁႆးၼႆႉ တေၶဝ်ႈၵႂႃႇၸွႆႈထႅမ်ယူႇၶႃႈၼႃႇ။ ၸဝ်ႈႁူဝ်ၶေႃမိူင်းႁၢမ်းမၼ်း လူဝ်ႇၵႂႃႇတၢင်းပိူၼ်ႈၶႃႈၼၼ်ႉ လူဝ်ႇၵႂႃႇၸွႆႈတီႈမၼ်းတလေးပုၼ်ႉၶႃႈၼႃႇ။ ပေႃးမၢၼ်ႈဢဝ်ၵွင်ႈၼၢၵ်ႈမႃးၼႆၵေႃႈ မၼ်းၵေႃႈဢဝ်ၼႃႈဢူၵ်းမၼ်း ႁဵတ်းတမ်ႇတိူင်းႁႅဝ်ၼႃႇၼႃႇ ၸင်ႇဝႃႈႁိုဝ်။ တွၼ်ႈၼင်ႇၶႄႇၶႃႈၼေႃႈ၊ ၶႄႇၼႆႉပဵၼ်ပေႃႈလဵင်ႉၶွင်မၢၼ်ႈၼႃႇ၊ ၵႃးၶႄႇလုၵ်ႉမိူင်းၶႄႇပုၼ်ႉလူင်းမႃး တေၵႂႃႇၸွႆႈၼႆ သမ်ႉပႆႇၶႂ်ႈပၼ်ၸွႆႈထႅင်ႈၵဝ်ႇၼႆၼႃႇ။ မိူဝ်ႈလဵဝ် သိုၵ်းပလွင်သမ်ႉ ဢဝ်ႁူမ်ႇလူမ်ႈဝႆႉ ၵႃးၶႄႇသၢမ်လမ်းၼၼ်ႉၼႆၶႃႈဝႃႈၼၼ်။ ပိူၼ်ႈတႅမ်ႈလိၵ်ႈၶႄႇ တႅမ်ႈလိၵ်ႈမၢၼ်ႈပႃးသႂ်ႇၼႃႈၵႃးႁေၵေႃႈ မၢၼ်ႈၼႆႉ တင်းပႆႇပၼ်ၵႂႃႇထႅင်ႈၶႃႈ ပီႈၼွင်ႉၶဝ်။ တၢင်းမိူၵ်ႈလိူင်ႇၶွင်မၢၼ်ႈၼႆႉ ၶႂ်ႈယဝ်ႉတီႈမၢၼ်ႈဢဝ်ၶႃႈယဝ်ႉ။ ယဝ်ႉၵေႃႈ ၸုမ်း SSPP ဝၢၼ်ႈႁႆးၵေႃႈ ပေႃးဝႃႈလူင်းၵႂႃႇမၼ်းတလေး ယၢၼ်ႇၵုင်ႇ ၼေႇပျီႇတေႃႇၵေႃႈ မၼ်းလူဝ်ႇၶိုၼ်ႈမႃးၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၼႆႉ မၼ်းၸႂ်ႈသိုၵ်းတႆးဢႃႈ၊ မၼ်းဢဝ်ၸိုဝ်ႈတႆးမႃးဢၢင်ႈႁေ ႁဵတ်းၵိၼ်ၵူၺ်း။ ၵွပ်ႈပိူဝ်ႈဝႃႈ ၶဝ်ပေႃးပဵၼ်ဢၼ်လဵဝ်ၵၼ်ယူႇယဝ်ႉ တင်းမၢၼ်ႈၼၼ်ႉၶႃႈၼႃႈ၊ မၼ်းပဵၼ်ဢၼ်လဵဝ်ၵၼ်ယူႇယဝ်ႉ။ ဢၼ်ၸဝ်ႈမိူဝ်ႈၵွၼ်ႇၼႆႉ ၸဝ်ႈသိုၵ်း ဢီႈသင်ၶႃႈၵေႃႈ ၸဝ်ႈသၢမ်မႂ်ႇၶဝ်ၸိူဝ်းၼႆႉၶႃႈၼေႃႈ ဢၼ်ပဵၼ်ပေႃႈၼၢင်းၸၢမ်တွင်းၶဝ်ၸိူဝ်းၼၼ်ႉၶႃႈၼႃႇ ၸဝ်ႈၸၢႆးလဵၵ်ႉ ၸဝ်ႈသၢမ်မႂ်ႇ ၸဝ်ႈသိုၵ်းပၢၼ်းဢွင်ႇၼႆၸိူဝ်းၼႆႉၶႃႈၼေႃႈ တီႈၶဝ်ဢွၵ်ႇၸၢၵ်ႇ SSPP ႁဝ်းမႃးႁူမ်ႈၸဝ်ႈၵွၼ်းၸိူင်းၼၼ်ႉ ၵွပ်ႈပိူဝ်ႈသင်လႄႈ ၶဝ်ဢွၵ်ႇၸၢၵ်ႇ SSPP မႃးႁူမ်ႈၸဝ်ႈၵွၼ်းၸိူင်းဢႃႇၼႆ ၵွပ်ႈပိူဝ်ႈဝႃႈ SSPP ၶူဝ်းၶဵဝ်ၼႆႉ မၼ်းၵႂႃႇႁဵတ်းငြိမ်းချမ်းရေးၵပ်းမၢၼ်ႈ မိူဝ်ႈ 1989 ပုၼ်ႉ။ သမ်ႉဝႃႈ ႁဝ်းမႃးလုၵ်ႉၽိုၼ်ႉမၢၼ်ႈဝႃႈ ၸဝ်ႈမႄႈၼၢင်းႁိူၼ်းၶမ်း ၵေႃႇတင်ႈပၼ်မႃးယဝ်ႉ ၶွတ်ႇၽွတ်ႈပၼ်မႃးယဝ်ႉ တႃႇတိုၵ်းဢဝ်မိူင်းတႆး Shan State Army ၸိုဝ်ႈမၼ်းၵေႃႈ တင်ႈပၼ်ယဝ်ႉ။ ႁဵတ်းသင်လႄႈ ႁဝ်းဢမ်ႇလူဝ်ႇလႆႈၵႂႃႇၵွတ်ႇၶေႃးမၢၼ်ႈယူႇလႃႇၼႆ ၸဝ်ႈၸၢႆးလဵၵ်ႉၶဝ် ၸဝ်ႈၸၢမ်မႂ်ႇၶဝ် ၸဝ်ႈပၢၼ်းဢွင်ႇၶဝ်ၸိူဝ်းၼႆႉ ၶဝ်ပိူၼ်ႈပွင်ႇၸႂ်ၼိူဝ်လၢႆးလုၵ်ႉၽိုၼ်ႉၵၢၼ်ၸိူဝ်ႉၸၢတ်ႈ ယဝ်ႉၵေႃႈ ပိူၼ်ႈၽၢတ်ႇယၢၼ် SSPP ႁဝ်းမႃးၶဝ်ႈႁူမ်ႈၸဝ်ႈၵွၼ်းၸိူင်းၼႃႇ SURA ၼႆၶႃႈၼႃႇ Shan Nation Shan United ၶႃႈၼေႃႈ Army SURA ၸဝ်ႈၵွၼ်းၸိူင်း ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇၶႂ်ႈယူႇႁူမ်ႈႁွမ်းၸွမ်းမၢၼ်ႈ ႁဵတ်းၵေႃႉမၢၼ်ႈလႄႈ ပိူၼ်ႈၸင်ႇၵွႆႈၽၢတ်ႇဢွၵ်ႇမႃး။ ၵူၺ်းၵႃႈ ၸဝ်ႈသိူဝ်ထႅၼ်ၼႆႉတႄႉ ႁွင်ႈပေႃႈမၼ်းၵေႃႈပဵၼ်မၢၼ်ႈ မႄႈမၼ်းသမ်ႉပဵၼ်တႆးၶႃႈၼႃႇ မၼ်းၵေႃႈၵႃႈပျႃး ၸၢပ်ႈမၢၼ်ႈၶႃႈၼႃႇ မၼ်းၵေႃႈႁၼ်လီမၢၼ်ႈ တေႃႇထိုင်မိူဝ်ႈၼၼ်ႉမႃး ထိုင်ဝၼ်းမိူဝ်ႈၼႆႉ မၼ်းၵေႃႈဢမ်ႇပႅၵ်ႇပိူင်ႈႁၢင်ႈၵၼ်။ ၵူၺ်းၵႃႈ သမ်ႉဢဝ်ၸိုဝ်ႈတႆးႁေမႃးဢၢင်ႈႁဵတ်းၵိၼ်ႁႃၵိၼ်ၵူၺ်း။ ၵမ်းၼႆႉ ႁႃမႃးၼႄဢပျတ်ႈတၢင်းၽိတ်းၶူဝ်းလၢႆးတိၵ်းတိၵ်းၶႃႈၼႃႇ။ ၵမ်းဝႃႈ ၶူဝ်းလၢႆးၵၢင်မၢၵ်ႇသႂ်ႇၵူၼ်းမိူင်းၵၼ်ၼၼ်ႉၼေႃႈ ၵၼ်ၼႆဢႃႇ ဢၼ်တီႈၶဝ်ၶဝ်ႈသွၵ်ႈတဝ်ႈထိူၼ်ႇတဝ်ႈၶိူဝ်း ႁႃၶူဝ်းလၢႆးၼၼ်ႉတႄႉ ၶဝ်သမ်ႉလၢတ်ႈၶႃႈၼႃႇ။ ၵႂႃႇၵူႈတီႈ ၵႂႃႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ၸွင်ႇႁၼ်ၸုမ်းၶူဝ်းလၢႆးႁႃႉ။ ၽႂ်ႁၼ်ၶူဝ်းလၢႆးၽွင်ႈ ပေႃးမၢၵ်ႇတႅၵ်ႇႁိမ်းဝၢၼ်ႈသူၼႆႉ ပေႃးသူဢမ်ႇမႃးလၢတ်ႈႁဝ်းတႄႉ ႁဝ်းတေလိုပ်ႈဝၢၼ်ႈသူႁႃႈမိူဝ်ႈ ႁဵတ်းၼႆ တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းဢႃႇ။ ၶဝ်ၵေႃႈၸွမ်းသွၵ်ႈႁႃၶူဝ်းလၢႆး တဝ်ႈထိူၼ်ႇတဝ်ႈၶိူဝ်း ဝၢၼ်ႈမိူင်း မိူင်းၵိုင် ဝၢၼ်ႈႁူၺ်ႈ ၸိူဝ်းၼႆႉၶႃႈၼေႃႈ ႁၢမ်းငၢႆး ၸိူဝ်းၼႆႉ ပၢင်ႇၵေႇတူႉ ၸိူဝ်းၼႆႉ ၶဝ်ၵေႃႈၵႂႃႇသွၵ်ႈႁႃၶူဝ်းလၢႆး။ ၵမ်းၼႆႉ ၶူဝ်းလၢႆးၵေႃႈ ပၢႆႈၶဝ်ၼႆႉ ဢမ်ႇတၼိူင်ႇပၢႆႈဢႃႇ ပိူၼ်ႈၵေႃႈ ဢၢတ်ႇၸႃႇတေၵၢင်မၢၵ်ႇဝႆႉပႃး ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇတၼိူင်ႇပၢႆႈၶဝ် ပေႃးၼႆ ၶဝ်မႃးယဵပ်ႇၺႃးတၢႆၼၼ်ႉၶႃႈၼႃႇ။ ႁမ်ႉဢဝ်ဢပျတ်ႈမၼ်း ပူဝ်ႉသႂ်ႇၶူဝ်းလၢႆးဝႃႈ ၶူဝ်းလၢႆးၵၢင်မၢၵ်ႇၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉသမ်ႉ ဢၼ်မိုဝ်းထီႉသၢမ်မၼ်းၵေႃႈ သမ်ႉမီးၶႃႈ မိူၼ်ၸိူင်ႉၼင်ႇ သိုၵ်းပလွင် TNLA ၶဝ်ၸိူဝ်းၼႆႉ ထၼု TPLA ၶဝ်ၸိူဝ်းၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ TPLA လႄႈ TNLA ၼႆႉ ၶဝ်ပဵၼ်တႆးၵေႃႉၵၼ်။ ၵေႃႉဢၼ်ၵေႃႇတင်ႈပၼ်သိုၵ်းထၼုၶိုၼ်ႈမႃးၵေႃႈ ပဵၼ်သိုၵ်းပလွင်ၶဝ်။ သိုၵ်းထၼုၶဝ်ၵေႃႈ မီးၼႂ်းပိုၼ်ႉတီႈ၊ သိုၵ်းပလွင်ၶဝ်ၵေႃႈ မီးၼႂ်းပိုၼ်ႉတီႈ။ ပိူၼ်ႈၵေႃႈ ႁၢင်ႈၵၢင်မၢၵ်ႇၵေႃႈ ၸၢင်ႈပဵၼ်လႆႈ။ ၼင်ႇႁိုဝ်ပိူၼ်ႈပေႃးတေဝႃႈ ႁႂ်ႈ SSPP ႁၼ်ၽိတ်းၼိူဝ်ၶူဝ်းလၢႆးၼႆ ပိူၼ်ႈၵူဝ်ၶဝ်ႁူမ်ႈၵၼ်၊ ပိူၼ်ႈၵူဝ်ၶူဝ်းၶဵဝ်လႄႈၶူဝ်းလၢႆးၼႆႉႁူမ်ႈၵၼ်။ ပေႃးဝႃႈၶူဝ်းၶဵဝ်လႄႈၶူဝ်းလၢႆးၼႆႉႁူမ်ႈၵၼ် ဢဵၼ်ႁႅင်းမၼ်းယႂ်ႇၼႆ မၼ်းမီးၸုမ်းလႂ်ၶႃႈ တႃႇတေႁတ်းၶဵင်ႇတႃႉဢဵၼ်ႁႅင်းၶဝ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးဝႃႈသွင်ၸုမ်းၼႆႉမႃးႁူမ်ႈၵၼ်ၼႆ ဢဵၼ်ႁႅင်းမၼ်းတေယႂ်ႇဢေႃႈၶႃႈ။ ဝႃႉၵေႃႈၵူဝ်ၶႃႁူမ်ႈၵၼ်၊ မၢၼ်ႈၵေႃႈၵူဝ်ၶႃႁူမ်ႈၵၼ်၊ ပလွင်ၵေႃႈၵူဝ်ၶႃႁူမ်ႈၵၼ်။ ၵူၺ်းၵႃႈ SSPP ႁမ်ႉမေႃႁဵတ်းၸွမ်းၸႂ်ပိူၼ်ႈ ၼင်ႇႁိုဝ်ပေႃးတေဢမ်ႇႁူမ်ႈၵၼ်လႆႈ ၶဝ်ၵေႃႈၸွမ်းယႃႈၸွမ်းတဝ်ၸွမ်းသေႇ ႁဵတ်းၼႆၶႃႈၼႃႇ။ ဢဝ်ပိူၼ်ႈမႃးယူႇၼႂ်းမၼ်းႁႅဝ်လႄႈ ပၼ်ပိူၼ်ႈၽႅၼ်ၵၢၼ်ၼိူဝ်ႁူဝ်ၶဝ်။ သိုၵ်းဢွၼ်ႇတၢင်းတႂ်ႈမၼ်းတႄႉ ဢမ်ႇႁူႉသင်။ ၵူၼ်းလူင်ၸႂ်ႁဵတ်းသင်ၵေႃႈႁဵတ်းၼၼ်ႉ၊ ပေႃးတေပၢႆႈၵေႃႈ သမ်ႉႁတ်းပၢႆႈ၊ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၵေႃႈ ႁမ်ႉယူႇဝႆႉတၢင်းၼွင်ႉတၢင်းလင်ႁႂ်ႈၼႆ ပေႃးတူဝ်ၶဝ်လွတ်ႈ ၵူဝ်ဝႃႈပေႃႈမႄႈပီႈၼွင်ႉၶဝ်ဢမ်ႇလွတ်ႈႁႂ်ႈၼႆလႄႈ ၶဝ်ဢမ်ႇၸၢင်ႈပၢႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ သိုၵ်း SSPP ၼႆႉ မေႃႁဵတ်းပၼ်မိူင်းတႆးပွတ်းႁွင်ႇၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ RCSS မီးပွတ်းႁွင်ႇယဝ်ႉၼႆ မိူဝ်ႈလဵဝ်ၼႆႉ ပလွင်ၼႆႉ တိုၵ်းပေႉမၢၼ်ႈႁေ ႁုပ်ႈသိမ်းဝဵင်းလႆႈ ၸိူဝ်းၼၼ်ႉ ၶဝ်ၵေႃႈၶွတ်ႇၽွတ်ႈ ယႄးၶိုၼ်ႈမႃးႁေၼႆၵေႃႈ ယႄးၵေႃႈၵႂႃႇၵိၼ်ၶဝ်ႈ ၸွမ်းၶဝ်ႈသွႆးတႆးႁဝ်းၵေႃႈ ဝႃႈဢမ်ႇလႆႈဝႃႈ တႆးသူၼႆႉ မေႃႁဵတ်းသင်ဢႃႈ၊ တႆးသူၼႆႉ ႁဵတ်းၶဝ်ႈသွႆးၵေႃႈ ပႆႇမေႃၼႆဝႃႈၼႃႇ။ လႃႇပၼ်ၸဝ်ႈလၢၼ်ႉ ဢၼ်ဝႃႈၼၼ်ႉၼႃႇ။ ၸဝ်ႈလၢၼ်ႉၼၼ်ႉ လူဝ်ႇလႆႈမႃးလႃႇပၼ်ၶူဝ်းၶဵဝ် ယွၼ်ႉပိူဝ်ႈၶူဝ်းၶဵဝ်ၼႆႉၼႃႇ ၵႂႃႇၸွႆႈပလွင်ႁေ လိုပ်ႈ RCSS လူင်းမႃး မိူင်းတႆးပွတ်းၸၢၼ်းၶႃႈၼႃႇ။ SSPP ၼႆႉ မၼ်းမေႃသင်ၶႃႈ၊ မၼ်းမေႃဢဝ်ၵႃးၸၢၵ်ႈထုၺ်တၢင်းဝႆႉ။ ၵႃးၸၢၵ်ႈထုၺ်တၢင်း မၼ်းလႆႈမႃးၸၢၵ်ႇၵႃႈလႂ်ၼႆ ၸွင်ႇပီႈၼွင်ႉႁဝ်းၶဝ်ႁူႉ။ လူတ်ႉမႅၵ်ႉၶူဝ်းဝႃႈ ၵႃးၸၢၵ်ႈထုၺ်တၢင်းဝႃႈၼႆ လႆႈမႃးၼိုင်ႈ တီႈၶဝ်ၵႃႉယႃႈ ႁုင်ယႃႈမဝ်းၵမ် သူင်ႇတေႃႉၶၢႆၶဝ်ႈမိူင်းထႆး တႃႇသီႇယႃႈမႃႉၶဝ် ဢၼ်ၵဝ်သၢမ်တူဝ်ၼၼ်ႉၶႃႈၼႃႇ။ 999 ၼႆႉ ပဵၼ်တပ်ႉၸိုဝ်ႈၸဝ်ႈသႅင်ဝႃႉၼၼ်ႉၵမ်းလဵဝ်ၶႃႈၼႃႇ၊ တပ်ႉၸဝ်ႈသႅင်ဝႃႉၼၼ်ႉၵမ်းလဵဝ်။ သွင် လႆႈမႃးၸၢၵ်ႇတီႈၶဝ်တတ်းမႆႉတတ်းတွၵ်ႇ တေႃႉတၢင်ႇၶၢႆၵႂႃႇတၢင်းပၢင်သၢင်းမိူင်းဝႃႉ ၶဝ်ႈၵႂႃႇတၢင်းမိူင်းၶႄႇ။ သၢမ် ၶဝ်ၵေႃႈလဵင်ႉဝႆႉၶႄႇၵျႃးၽႅၼ်ႉၶႃႈၼေႃႈ။ ၸွမ်းၸိူဝ်းၼႆႉ ၽဵဝ်ႈမူတ်း ၽဵဝ်ႈမူတ်း ႁဝ်းၶႃႈတႄႉဢမ်ႇႁူႉ လႆႈယိၼ်းၶၢဝ်ႇဝႃႈတႄႉ တိုၵ်ႉႁႃၽဵဝ်ႈၵႂႃႇၵူၺ်းၼႆၶႃႈၼေႃႈ။ ၵွၼ်ႇၼႃႈၼၼ်ႉၼႆႉ ၶဝ်ဢမ်ႇၽဵဝ်ႈၶႃႈလူး၊ ၶဝ်ပၼ်ၶႄႇၵျႃးၽႅၼ်ႉမႃးယူႇတၢင်းမိူင်းၵိုင်လၢႆးၶႃႈ ၸိူဝ်းၼႆႉ မႃးလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ပိူၼ်ႈတင်းၼမ်တင်းလၢႆၶႃႈၼႃႇ။ ၸွမ်းၸိူင်ႉၼႆ လွၵ်းလၢႆးလႆႈငိုၼ်း SSPP ၶူဝ်းၶဵဝ်။ သီႇ ၵဵပ်းၶွၼ်ႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇသႂ်ႇဢမ်ႇလႆႈၼႆ တဵၵ်းတဵင်ဢထမ်ႇမႃႉဢဝ် ၵူၼ်းဝၢၼ်ႈၵူၼ်းမိူင်း ၶဝ်ႈၼမ်ႉငိုၼ်းတွင်းၶွင်ပိူၼ်ႈ ပိူၼ်ႈႁဵတ်းမႃးႁိုဝ်လႆႈၶႂ်ႈယွႆႉ လႆႈငိုၼ်းၸွမ်းၸိူင်ႉၼႆမႃးႁေၼႆၵေႃႈ မႃးသိုဝ်ႉၵႃးၸၢၵ်ႈထူၺ်တၢင်းဝႃႈ ၵမ်းဝႃႈၵႂႃႇသိုဝ်ႉလူတ်ႉမႄးၶူဝ်းမႃးဝုၵ်ႉတၢင်းဝႃႈၼႆ ၶႃႈၵေႃႈမေႃႁဵတ်းပဵၼ်ၶႃႈ ပေႃးမီးတႄႉၶႃႈၼႃႇ ပေႃးမီးတႄႉၶႃႈၵေႃႈႁဵတ်းပဵၼ်ၶႃႈ ထူၺ်တၢင်းၶုတ်းတၢင်းၸိူင်ႉၼႆ ၶႃႈၵေႃႈၶႂ်ႈမီးယူႇ ပေႃးၶႃႈမီးၶႃႈၵေႃႈတေႁဵတ်းၶႃႈၼႃႇ ႁဵတ်းတၢင်းၼႆတႄႉ မၼ်းၸႂ်ႈယၢပ်ႇႁင်းၶႃႈၼေႃႈ။ ၵႂႃႇဢဝ်မႄးၶူဝ်းဝုၵ်ႉပႅတ်ႈႁေ မီးတူၼ်ႈမႆႉၵေႃႈၵူၼ်ႇပႅတ်ႈ လူမ်ႉပႅတ်ႈႁေၼႆ မႄးဢဝ်ၵႃးၸၢၵ်ႈထူၺ်ၸွမ်းလင်မၼ်းႁေၼႆ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ငၢႆႈငၢႆႈၵူၺ်း ပေႃးဝႃႈမီးၶိူင်ႈမိုဝ်း မီးၶိူင်ႈမႆႉၶိူင်ႈမိုဝ်းမၼ်းၶႃႈၼႃႇ။ ပေႃးဝႃႈမီးၶိူင်ႈမႆႉၶိူင်ႈမိုဝ်းတႄႉ ၺႃးၶေႃသဵမ်ၵၼ်ငွင်းၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ပေႃးမီးၶိူင်ႈမႆႉၶိူင်ႈမိုဝ်းၵေႃႈ ၺႃးၶေႃသဵမ်ၵၼ်ငွင်းၵူၺ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈမၢၼ်ႈၶဝ် ၺႃးၽေးၽႅၼ်ႇလိၼ်ဝႆၶႃႈၼေႃႈ ၽႅၼ်ႇလိၼ်ဝႆမိူင်းမၢၼ်ႈၵေႃႈ ႁိူၼ်းတိုၵ်းလူင် ၵူၼ်ႇပင်းသႂ်ႇၵူၼ်းလူႉလႅဝ်ၵႂႃႇၼမ်ၼႃႇၶႃႈၼႃႇ။ ၵမ်းၼႆႉ ပေႃးဝႃႈၼွၵ်ႈမိူင်းပိူၼ်ႈတေမႃးၸွႆႈၶႃႈၼေႃႈ မိၼ်းဢွင်ႇလၢႆႇသမ်ႉပၼ်ၸွႆႈၼႆၶႃႈဝႃႈၼႃႇ။ တေႃႈၼင်ႇ လူတ်ႉၶႄႇသၢမ်လမ်းၶႃႈၼေႃႈ လုၵ်ႉမိူင်းၸိၼ်းပုၼ်ႉမႃး လူတ်ႉပၼ်းထုၵ်ႉ တႄႇဝႃႈ ထႃႇႁၢၼ်ၽမႃႉၼႆႉ ၶဝ်မႆႈႁႂ်ႈပႆၸွႆႈ ထႃႇႁၢၼ်ၽမႃႉၼႆႉ ဢဝ်ပိုၼ်ယိင်း လူတ်ႉပၼ်းထုၵ်ႉၶွင်ပရထဵတ်ႈၸိၼ်းသၢမ်ၶၼ်းၼႃႇ လူတ်ႉဢၼ်တီႈၵႃႇၶျၢတ်ႈၶွင်ပရထဵတ်ႈၸိၼ်း တီႈၶဝ်ၶူၼ်ၶွင် တီႈၸႃႇမႃးၸွႆႈ ၵူၼ်းတီႈၽူႈပသူပ်းၽေးဝိပတ်ႉမၼ်းတလေးၶႃႈၼေႃႈ။ ၼၼ်ႉၼႃႇ မိၼ်းဢွင်ႇလၢႆႇၼႆႉ မၼ်းမႆႈၶွႆႈဢူဝ်ႇၶေႇ မၼ်းမႆႈၶွႆႈလီ ထုၵ်ႉဝၼ်းၼႆႉၵေႃႈ မိၼ်းဢွင်ႇလၢႆႇၵေႃႈ ဢဝ်ၶိူင်ႈမိၼ်ၶပ်းလႆႈၼႆႉ ပႆထလူမ်ႇ သူၼ်းၵုမ်ႇၼွႆႉ လႄႈၵေႃႈ ပႆထလူမ်ႇသႂ်ႇဝတ်ႉဝႃးဢႃႇရၢမ်း ပႆထလူမ်ႇသႂ်ႇ ဝၢၼ်ႈႁိူၼ်းၶွင်ပရႃႉၸႃႉၸူၼ်းၼႆႉ တၢႆၵၼ်ပဵၼ်ပိူဝ်ႇ ထုၵ်ႉဝၼ်း။ ဢၼ်ၼႆႉၵေႃႈ ၼွၵ်ႈ တၢင်ႇပရထဵတ်ႈၶဝ် ၶဝ်လႆႈမႃးႁူႉလွင်ႈမိၼ်းဢွင်ႇလၢႆႇပဵၼ်ပႅပ်ႇၼႆႉၵေႃႈ ၶဝ်ၵေႃႈမႆႈၶွႆႈသၼပ်ႉသၼုၼ်မိၼ်းဢွင်ႇလၢႆႇထဝ်ႈလႂ်ၶႃႈ။ ၼၼ်ႉၼႃႇ တၢင်းမိူၵ်ႈလိူင်ႈၶွင်မိၼ်းဢွင်ႇလၢႆႇၼႆႉၶႃႈၼေႃႈ။ ၶၼႃႇမိူင်းမၢၼ်ႈၼႆႉ ထူပ်းၽေးဝိပတ်ႉ ၽႅၼ်ႇလိၼ်ဝႆ ပေႃးတၼ်းၼႆႉၶႃႈၼေႃႈ။ လွင်ႈပၢင်တိုၵ်းပၢင်ယိုဝ်း ၶဝ်ၵေႃႈ ဢမ်ႇလူတ်းလႃးဝႃးသွၵ်ႇ သေၸိူဝ်ႉသေမဵဝ်းၶႃႈၼႃႇ ပီႈၼွင်ႉၶဝ်။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ မၢၼ်ႈၶဝ်ၵေႃႈ မၼ်းမိူၵ်ႈလိူင်ႈ ဢႃႇလႃႇၶႃႈၼေႃႈ မိူၵ်ႈလိူင်ႈ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းတႆးႁဝ်း ပေႃးလႆႈပၢႆႈၶဝ်ႈမႃးမိူင်းထႆး ၽၢၼ်ႇဝၢၼ်ႈ ၽၢၼ်ႇမိူင်း ၽၢၼ်ႇႁိူၼ်း ၽၢၼ်ႇယေး ၽၢၼ်ႇဢုၵ်ႉၸႃႇပိၵ်ႉၸေး မၢၼ်ႈၶဝ်မႃးပေႉၵိၼ်ႁဝ်းၼႆႉ တင်ႈတႄႇ 1947 ဝၢႆးႁေၶဝ်ၶႃႈႁႅမ်ၸဝ်ႈၽႃႉႁဝ်းၶႃႈ 33 ၸဝ်ႈတၢႆမူတ်းယဝ်ႉၵေႃႈ မႃးႁုပ်ႈသိမ်းဢဝ်မိူင်းတႆးႁေ ႁဵတ်းႁႂ်ႈၵူၼ်းတႆးႁဝ်းလႆႈၽၢတ်ႇဝၢၼ်ႈယၢၼ်မိူင်းၶႃႈၼေႃႈ။ မႃးယူႇမိူင်းထႆးၼႆႉ ၼပ်ႉဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်း ယွၼ်ႉပိူဝ်ႈၼၼ်လႄႈ ဝူတ်ႈၵၢမ်ႇဢၼ်ၼႆႉၼႆၵေႃႈ မၼ်းၵေႃႈၶိုၼ်းတွပ်ႇမၢၼ်ႈၶဝ်ၶႃႈၼေႃႈ။ ႁဵတ်းႁႂ်ႈပီႈၼွင်ႉမၢၼ်ႈၶဝ် ဢၼ်ပဵၼ်ယၢတ်ႈပီႈၼွင်ႉၶွင်ၵူၼ်းသိုၵ်းၶဝ်ၸိူဝ်းၼႆႉၵေႃႈ လႆႈထူပ်းၽေး ၼမ်တႄႉၼမ်ဝႃႈၶႃႈ။ ပေႃးႁဝ်းၶႃႈႁၼ်ၵေႃႈ ႁဝ်းၶႃႈၵေႃႈ လီဢီးလူမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ၵူၼ်းၼင်ႇၵၼ်။ မိၼ်းဢွင်ႇလၢႆႇၼႆႉ တင်းတင်းတီႈမၼ်းလူဝ်ႇလႆႈပၼ်တိုဝ်ႉတၢင်းဢူဝ်းၵၢတ်ႇၼွၵ်ႈမိူင်းၶဝ် ပိူၼ်ႈၶဝ်ႈမႃးၸွႆႈၶႃႈၼေႃႈ။ မၼ်းသမ်ႉပၢႆပိၵ်ႉပႅတ်ႈႁႄႉၼႆ တၢင်းမိူၵ်ႈတၢင်းလိူင်ႈၼႆႉၵေႃႈ မၼ်းၵေႃႈယဝ်ႉတီႈမိၼ်းဢွင်ႇလၢႆႇမူတ်းယဝ်ႉၶႃႈယူႇၼေႃႈ။ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ဢမ်ႇႁူႉၶႃႈၼႃႇ။ ၵမ်ႈၽွင်ႈၵေႃႈ တူၵ်းယူႇတႂ်ႈတိုၵ်းၶႃႈၼေႃႈ၊ ဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၼမ်ႉ ၶၢဝ်းတၢင်း 2-3 ဝၼ်းယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၢႆတူႇဢၢႆမဵၼ်မၼ်းၵေႃႈ ပေႃႇမႃးတိၵ်းတိၵ်းယဝ်ႉၼႆၶႃႈဝႃႈၼႃႇ။ လၢင်ႉတႃႇပေႃးတူၵ်းယဝ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ထူပ်းႁၼ်ၵူၼ်းတၢႆၼႆႉ မီးၵႂႃႇ 2000 ပၢႆယဝ်ႉၼႆၶႃႈၼေႃႈ။ 2000 ပၢႆၼႆႉ ဢဝ်ဢွၵ်ႇမႃး ႁေမႃးၽဝ်ၾႆး လုမ်းလႃးသၢင်းၵျူဝ်ႇပၼ်ၵၼ်ယူႇတိၵ်းတိၵ်းၶႃႈၼေႃႈ။ ဢၼ်မၢတ်ႇၸဵပ်းၵေႃႈ မီးတင်းၼမ်တင်းလၢႆၶႃႈ ပီႈၼွင်ႉၶဝ်။ ၽေးၽႅၼ်ႇလိၼ်ဝႆၼႆႉ ၵတ်ႉၵႃႈမၼ်းဝႆမႃးတၢင်းမိူင်းတႆးႁဝ်းၶႃႈပႃးၶႃႈၼေႃႈ။ ပေႃးဝႃႈမႃးတၢင်းမိူင်းတႆးႁဝ်းၶႃႈပႃးၼႆ ပီႈၼွင်ႉတႆးႁဝ်းၶႃႈၵေႃႈ တေထူပ်းပႃးၼႆၵေႃႈ တေပဵၼ်လွင်ႈတုၵ်ႉၶၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၶႃႈတႄႉ မၼ်းပဵၼ်မိူင်းၵူၼ်းၽၢၼ်ၶႃႈၼႃႇၼေႃႈ။ ႁဝ်းတႃႇတေႁဵတ်းသၢင်ႈတိုၵ်းပဵၼ်သီႇႁႃႈၸၼ်ႉၵေႃႈ ႁဝ်းၶႃႈဢမ်ႇမီးငိုၼ်း တႃႇတေႁဵတ်းမၼ်းၶႃႈၼေႃႈ။ ၶူဝ်းၶွင်ၵူႈၸိူဝ်ႉၵူႈမဵဝ်းၵေႃႈ သမ်ႉၵႃႈ တေႃႈတႄႉဝႃႈ လႆႈႁဵတ်းႁိူၼ်းၸုမ်ႈႁိူၼ်းၶႃးဢွၼ်ႇ ပေႃးမၢၵ်ႈမီးၼႃႇၵေႃႈ ႁဵတ်းႁိူၼ်းသွင်ၸၼ်ႉသၢမ်ၸၼ်ႉဢွၼ်ႇၼႆၶႃႈၼေႃႈ။ မိူင်းႁဝ်းတႄႉၵေႃႈ ပိူၼ်ႈတေႁဵတ်းႁိူၼ်းမႆႉ ၵမ်ႈၼမ်မႆႉၼႆၵေႃႈ မၼ်းတေဢမ်ႇပေႃးဢၼ်တရၢႆးပဵင်းပုၼ်ၶႃႈၼေႃႈ။ ပုၼ်ၼႆႉတႄႉ ပေႃးမၼ်းလူမ်ႇတူၵ်းမႃးၼႆ မၼ်းတေမႃးတူၵ်းထပ်းသႂ်ႇႁူဝ်ႁဝ်းၵေႃႈ မၼ်းၵေႃႈတၢႆၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁိူၼ်းမႆႉႁိူၼ်းၶႃးၼႆႉၵေႃႈ ဢမ်ႇပေႃးမီးၽေးၶဵၼ်ၼမ်ၵႃႈႁိုဝ်ၶႃႈၼေႃႈ။ ပေႃးႁိူၼ်းပုၼ်ၼႆႉတႄႉ ပေႃးၽႅၼ်ႇလိၼ်ဝႆမႃးတႄႉၵေႃႈ မၼ်းၵေႃႈ ဢၼ်ႇတရၢႆးမိူၼ်ၵၼ်ၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလွတ်ႈၵၢင်ႈယၢၼ်ၽေးၶဵၼ် ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်း မႂ်ႇသုင်ၶႃႈ။